သုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉမႃးၺႃးၵၼ် ၸွမ်းၶွင်ယူႇထုပ်ႉ ၸၢႆးပူၶမ်းထႅင်ႈၶႃႈ ပီႈၼွင်ႉၼေႃႈ။ မိူဝ်ႈၼႆႉ တေဢွၼ်ပီႈၼွင်ႉၶႃႈ မႃးလႄႇတူၺ်း ၼႂ်းဝတ်ႉဢရုၼ်းထႅင်ႈၽွင်ႈၶႃႈ ပီႈၼွင်ႉ။ ဢၼ်ၼႆႉၶႃႈ တၢင်းၶဝ်ႈၵႂႃႇၼႂ်းဝတ်ႉၵေႃႈ တေမီး သႅင်ႇပိူၼ်ႈလၢႆႈသိူဝ်ႈၶူဝ်း ပဵၼ်ၶူဝ်းၸဝ်ႈယိင်းၸဝ်ႈၸၢႆးၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ႁဝ်းၶႃႈၵေႃႈ မႃးၵိုတ်းဝႄႉတီႈၼႂ်းလၢႆႈသိူဝ်ႈၶူဝ်း ႁႂ်ႈၵႅပ်ႉၶႃႈ ပီႈၼွင်ႉၼေႃႈ။ မိူဝ်ႈၽွင်းႁဝ်းၶႃႈတိုၵ်ႉလၢႆႈၼႆႉၵေႃႈ တေဢွၼ်ပီႈၼွင်ႉၶႃႈ မႃးလႄႇလဵပ်ႈတူၺ်းၸွမ်းႁိမ်းႁွမ်းၼႆႉ တေႁၼ်ဝႃႈ ပိူၼ်ႈလၢႆႈသိူဝ်ႈၶူဝ်းဝႆႉၶႃႈ ပီႈၼွင်ႉၼေႃႈ။ ဢၼ်တၢင်းလင်ၶႃႈၼႆႉၵေႃႈ တေပဵၼ်သႅင်ႇလၢႆႈသိူဝ်ႈၶူဝ်း တီႈႁဝ်းၶႃႈမႃးလၢႆႈၶႃႈ ပီႈၼွင်ႉၼေႃႈ။ ၼႆႉၶႃႈ တေမီးၵူၼ်းမႃးလၢႆႈၵေႃႈ ၼမ်တႄႉၼမ်ဝႃႈၶႃႈ ပီႈၼွင်ႉၼေႃႈ။ ၼႆႉၶႃႈ တၢင်းၼႂ်းပုၼ်ႉၵေႃႈ တိုၵ်ႉလိူၵ်ႈသိူဝ်ႈၶူဝ်း တိုၵ်ႉတႃႇတေလၢႆႈၶႃႈ ၽွင်ႈၵေႃႈ လၢႆႈသိူဝ်ႈၶူဝ်းယဝ်ႉ တႃႇတေမႃးပႂ်ႉႁဵတ်းႁၢင်ႈၶႃႈ ပီႈၼွင်ႉ။ ၼႆႉၶႃႈ ႁၼ်ဝႃႈ ၵူၼ်းၼွၵ်ႈမိူင်းၶႃႈ ပီႈၼွင်ႉၼေႃႈ ၵူၼ်းတၢင်ႇၶိူဝ်းၶဝ် ၵူၼ်းၼွၵ်ႈမိူင်းႁဝ်းၵေႃႈ ပဵၼ်ၵူၼ်းၼွၵ်ႈမိူင်း ၶဝ်ၵေႃႈ တေပဵၼ်ၵူၼ်းၼွၵ်ႈမိူင်းၶႃႈၼေႃႈ တေဝႃႈၵေႃႉမိူင်းမိူင်းၶႃႈ ပီႈၼွင်ႉ။ ၼႆႉၶႃႈ တူၺ်းၽိဝ်ၼိူဝ်ႉၽိဝ်ၼင်ၵေႃႈ ႁူႉၶႃႈၼေႃႈ ၼိူဝ်ႉၼင်တေၶၢဝ်ၶၢဝ် ႁၢင်ႈလီလီၶႃႈ ပီႈၼွင်ႉ။ ပဵၼ်ၵူၼ်းမိူင်းလႂ်တႄႉ ဢမ်ႇႁူႉၶႃႈၼေႃႈ ပိူၼ်ႈၵေႃႈ မႃးလႄႇမႃးလၢဝ်း မိူၼ်ၸိူင်ႉႁဝ်းလႄႈ မႃးႁဵတ်းႁၢင်ႈ မႃးလၢႆႈသိူဝ်ႈၶူဝ်းၶႃႈ ပီႈၼွင်ႉ။ ၼႆႉၶႃႈ ႁၢင်ႈလီၼႃႇၶႃႈ ၵေႃႈပဵၼ်တီႈလီလႄႇ ပဵၼ်တီႈၵူၼ်းၵိုၼ်းယူႇတီႈၶႃႈၼေႃႈ ဝတ်ႉဢရုၼ်းၼႆႉၶႃႈ ပီႈၼွင်ႉၼေႃႈ။ သင်ဝႃႈ ပီႈၼွင်ႉၶႃႈ မႃးလႄႇမႃးလဵၼ်ႈၼႆၵေႃႈ မႃးလၢႆႈတူၺ်းၶႃႈ ပီႈၼွင်ႉ မႃးလၢႆႈသိူဝ်ႈၶူဝ်း ၶဝ်ႈၵႂႃႇလႄႇတူၺ်း ၸၢမ်းတူၺ်းၶႃႈ ပီႈၼွင်ႉၼေႃႈ။ ပဵၼ်ၸဝ်ႈယိင်းၸဝ်ႈၸၢႆး ႁႂ်ႈ 1 ဝၼ်းၶႃႈ ပီႈၼွင်ႉ ၸၢမ်းတူၺ်းၶႃႈ။ ၵႃႈလၢႆႈၵေႃႈ ဢမ်ႇၸႂ်ႈၵႃႈယႂ်ႇၼႃႇၶႃႈ ပီႈၼွင်ႉၼေႃႈ ၼိုင်ႈၵေႃႉလႂ် 150 ၶႃႈ ပီႈၼွင်ႉ။ ၼႆႉၶႃႈ ၶဝ်ၵေႃႈတေလၢႆႈသိူဝ်ႈၶူဝ်း ႁႂ်ႈႁဵတ်းႁၢင်ႈပၼ်ပႃးၶႃႈၼေႃႈ ပေႃးပဵၼ်ၵူၼ်းယိင်းတႄႉၼေႃႈ။ ယဝ်ႉၵေႃႈ တေမီးၶႅပ်းၶေႃး ၶႅပ်းငိုၼ်း ၶႅပ်းၶမ်း ၶႅပ်းသၢႆဢႅဝ် သႂ်ႇၶႅၼ် သႂ်ႇၶေႃး ႁွႆႈဢႅဝ် ႁွႆႈၵႃႈလႂ် တႄႉဢမ်ႇႁူႉၼေႃႈ ႁွႆႈၵႂႃႇၵူႈတီႈၶႃႈ ၼႆႉၶႃႈ။ ၶဝ်ၵေႃႈတေမီးပၼ်ပႃးၸိူင်ႉၼႆၶႃႈၼေႃႈ။ ပေႃးပဵၼ် တႃႇၵူၼ်းၸၢႆးတႄႉ ဢမ်ႇမီးၵႂႃႇၶႃႈၼေႃႈ။ ပေႃးပဵၼ်ၵူၼ်းယိင်းတႄႉ မီးပၼ် ၼႆၶႃႈ ပီႈၼွင်ႉ ဢၼ်ႁွႆႈမိုဝ်း ႁွႆႈႁၢင်ႈ ႁွႆႈသင်သိင်ၸိူဝ်းၼႆႉ ၵေႃႈမီးၸေးၼႃႇၶႃႈ ပီႈၼွင်ႉၼေႃႈ။ ယူႇတီႈႁဝ်းၶႃႈ ၶႂ်ႈသႂ်ႇၶႃႈၼေႃႈ။ ဢၼ်ၶဝ်ႁွႆႈပၼ်ၵူႈၵေႃႉၵေႃႉတႄႉ တေပဵၼ်သၢႆၶေႃးႁေ သၢႆဢႅဝ်ႁေ ၸိူဝ်းၼႆႉၶႃႈ ပီႈၼွင်ႉၼေႃႈ။ ယဝ်ႉၵေႃႈ ႁဵတ်းပၼ်ၶူၼ်ႁူဝ်ႁေ ၵမ်ႈၽွင်ႈၵေႃႈ တေသႂ်ႇၸိၵ်းႁူဝ်ပႃးထႅင်ႈၵေႃႈမီးၶႃႈ ပီႈၼွင်ႉ။ ၵူၺ်းၵႃႈဝႃႈ ဢၼ်သႂ်ႇၸိၵ်းႁူဝ်တႄႉ ၵမ်းဢေႇၶႃႈ ပီႈၼွင်ႉၼေႃႈ။ ၼႆၶႃႈ မွၵ်ႈၼႆႉၵေႃႈ ႁၢင်ႈလီၼႃႇၶႃႈၼေႃႈ။ မၼ်းတေမီးၸွမ်းႁိမ်းတၢင်းၶဝ်ႈၵႂႃႇၼႆၶႃႈ ပီႈၼွင်ႉ။ မီးသွင်ၶၢင်ႈတၢင်းၶႃႈ ပီႈၼွင်ႉၼေႃႈ။ လႃႈသႅင်ႇလၢႆႈသိူဝ်ႈၶူဝ်းၶႃႈ။ သင်ဝႃႈ ပီႈၼွင်ႉၶႃႈမႃးၼႆၵေႃႈ မႃးၸၢမ်းလၢႆႈတူၺ်းၶႃႈ ပီႈၼွင်ႉၼေႃႈ။ ၼႆၶႃႈ ၽႂ်ၽႂ်ၵေႃႈ ဢွၼ်ၵၼ်မႃးလၢႆႈ ၵူၼ်းတေႃႇထႅဝ်ပႂ်ႉလၢႆႈၵေႃႈ ၼမ်တႄႉၼမ်ဝႃႈၶႃႈ။ ၼႆၶႃႈ ၵမ်ႈၽွင်ႈၵေႃႈ တိုၵ်ႉပႂ်ႉယူႇတၢင်းၼွၵ်ႈ ၼင်ႈပႂ်ႉၸိူင်ႉၼႆၶႃႈၼေႃႈ။ တၢင်းၼႂ်းၵေႃႈမီး ၸဝ်ႈသႅင်ႇၵေႃႈ ၸႂ်ယႂ်ႇၸႂ်ယၢဝ်းၼႃႇၶႃႈ လၢႆႈပၼ်ႁဵတ်းႁၢင်ႈပၼ်ႁႄ ဝီႁူဝ်ပၼ်ႁႄၼႆၶႃႈၼေႃႈ။ ၼႆၶႃႈ လုင်းႁဝ်းၶႃႈၵေႃႈ မႃးၸွႆႈႁႃသၢႆဢႅဝ် ႁတ်းပၼ်ဢႅဝ်ၼႆၵေႃႈ တေလႆႈဝႃႈ ၸႂ်ယၢဝ်းတႄႉတႄႉၶႃႈၼေႃႈ။ ၼႆၵေႃႈ ၸုမ်းႁဝ်းၶႃႈ မႃးၸွမ်းၵၼ်ၶႃႈၼေႃႈ။ ၵမ်ႈၽွင်ႈၵေႃႈ ပႂ်ႉတၢင်းၼႂ်း ၵမ်ႈၽွင်ႈၵေႃႈ ပႂ်ႉတၢင်းၼွၵ်ႈၶႃႈၼႆ ၵမ်ႈၽွင်ႈၵေႃႈ တိုၵ်ႉလိူၵ်ႈသိူဝ်ႈၶူဝ်းၶႃႈၼေႃႈ။ ၼႆၶႃႈ ၽၢၵ်ႇတၢင်းၼႆႉၶႃႈ တေပဵၼ်သႅင်ႇၵူၼ်းၸၢႆးၶႃႈ ပီႈၼွင်ႉ။ ၶူဝ်းၵူၼ်းၸၢႆးၶႃႈၼေႃႈ။ တေမီးၵူၼ်ႇႁေ မီးသိူဝ်ႈႁေ မွၵ်ႈၼၼ်ႉၼႆၶႃႈ ၵူၼ်းၸၢႆးၼႆႉၼေႃႈ။ ၶဝ်ၶႃႈ ၶႂ်ႈလႆႈဝႃႈ ၸွင်ႇတေမီးမၢၵ်ႇႁူဝ် မီးလႅဝ်း မီးလၢပ်ႇ တႃႇတေယိပ်းၸွမ်းၼႆၵေႃႈ ထၢမ်လႆႈၵေႃႈဝႃႈ ဢမ်ႇမီးၼႆၶႃႈ။ ၵေႃႈလႄႈ ဢမ်ႇၸၢင်ႈဢဝ်ၵၼ်လႄႈၶႃႈၼေႃႈ။ မီးၽၢႆႇၵူၼ်းယိင်းၼႆႉၵေႃႈ မီးၸေးၼႃႇၶႃႈ။ မီး ဢၼ်တီႈသႂ်ႇၸွမ်းၶႅၼ် ၸွမ်းၶေႃးၶႃႈၼေႃႈ။ တႃႇႁဵတ်းႁၢင်ႈၵူၼ်းယိင်းၼႆႉတႄႉ မီးၸေးၼႃႇၶႃႈ ၼႆၶႃႈ ပီႈၼွင်ႉ။ ပေႃးဝႃႈႁဝ်းၶႃႈႁဵတ်းႁၢင်ႈယဝ်ႉၼႆ ၵမ်းႁဝ်းၶႃႈလႆႈဢွၼ်ၵႂႃႇလႄႇတူၺ်းတၢင်းၼႂ်းဝတ်ႉၶႃႈ ပီႈၼွင်ႉၼေႃႈ။ ၼႂ်းဝတ်ႉၵေႃႈ တေမိူၼ်ႁိုဝ်ၼႆၵေႃႈ ပႂ်ႉတိတ်းတၢမ်း ပႂ်ႉတူၺ်းၸွမ်းၵၼ်ၽွင်ႈၶႃႈ ပီႈၼွင်ႉၼေႃႈ။ ၶဝ်ႈမႃးယဝ်ႉၵေႃႈ ၶႅၼ်းတေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ပၼ်ၽွင်ႈၶႃႈ ပီႈၼွင်ႉၼေႃႈ။ ၵမ်းႁဝ်းၶႃႈလႆႈဢွၼ်ၶဝ်ႈၵႂႃႇလႄႇတူၺ်းတၢင်းၼႂ်းဝတ်ႉၶႃႈ ပီႈၼွင်ႉၼေႃႈ။ မိူဝ်ႈလဵဝ်တႄႉ ဢွၼ်မႃးတူၺ်းၵူၼ်းႁၢင်ႈလီၶဝ်ႁဵတ်းႁၢင်ႈၵွၼ်ႇၶႃႈ ပီႈၼွင်ႉ။ လုၵ်ႈဢွၼ်ႇၵေႃႈႁဵတ်းပၼ်ၶႃႈ ၵူၼ်းလူင်ၵေႃႈႁဵတ်းပၼ်ၼႆၶႃႈ ပီႈၼွင်ႉၼေႃႈ။ ၵူၺ်းၵႃႈဝႃႈ ၵႃႈၶၼ်မၼ်းတႄႉ တၢၼ်ႇၵၼ်ၵူၺ်းၶႃႈ။ လုၵ်ႈဢွၼ်ႇၵေႃႈ 150 ၵူၼ်းလူင်ၵေႃႈ 150 ယဝ်ႉႁဵတ်းယဝ်ႉႁၢင်ႈယဝ်ႉ ဢွၼ်ၵၼ်မႃးလႄႇတူၺ်းၼႂ်းဝတ်ႉ သမ်ႉမႃးၺႃးသႂ်ႇၸုမ်းၸဝ်ႈယိင်းထႅင်ႈၸုမ်းၶႃႈ ပီႈၼွင်ႉၼႆၶႃႈ။ ပဵၼ်ၸဝ်ႈယိင်းလၢႆလၢႆၶႃႈ ပီႈၼွင်ႉၼေႃႈ။ ဝတ်ႉၵေႃႈ ၵွင်ႈမူးၵေႃႈႁၢင်ႈလီၼႃႇၶႃႈ ပီႈၼွင်ႉၼႆၶႃႈ။ ၵွင်ႈမူးၵေႃႈႁၢင်ႈလီ ၵူၼ်းၵေႃႈႁၢင်ႈလီ။ ဢူဝ်ႈ ၵူၺ်းၵႃႈဝႃႈ ဢၼ်ဢမ်ႇလီမဵဝ်းၼိုင်ႈတႄႉ လႅတ်ႇမႆႈၶႃႈ ပီႈၼွင်ႉ။ လႅတ်ႇတႄႉမႆႈတႄႉမႆႈဝႃႈၶႃႈၼေႃႈ။ ႁူမ်ႈမႆႉမီးတီႈလႂ်ၵေႃႈ မီးၵူၼ်းတီႈၼၼ်ႈၼႃႇၶႃႈဝႃႈ။ ပေႃးဝႃႈၵႂႃႇတီႈဢမ်ႇမီးႁူမ်ႈမႆႉဢိတ်းၼႆတႄႉ ဢဝ်လူဝ်းမၼ်းမႆႈႁႅင်းၼႃႇၶႃႈၼေႃႈ။ ၸႃႉဢၼ်သႂ်ႇသိူဝ်ႈၶူဝ်းၸဝ်ႈယိင်းၶဝ်တႄႉ ၶႅၼ်ပုတ်းပုတ်းဝႆႉတႄႉ ၼိုင်ႈၶႅၼ်းတေမႆႈတၢၼ်ႇၼိုင်ႈၶႃႈၼေႃႈ။ မႆႈတႄႉမႆႈဝႃႈၶႃႈ ပီႈၼွင်ႉ။ ၵေႃႈမၼ်းပဵၼ်ၽွင်းလိူၼ် 5 လႄႈၼႆၶႃႈ။ ၵမ်ႈၽွင်ႈၵေႃႈ ပႃးၸွင်ႈႁႄၼႆၶႃႈၼေႃႈ။ လႄႇၵေႃႈၶႂ်ႈလႄႇ သမ်ႉၶႂ်ႈၵူဝ်လႅတ်ႇၼႆ ဢမ်ႇၸၢင်ႈဝႃႈၶႃႈၼေႃႈ ၼႆၶႃႈ။ မႃးပေႃႉၶႅပ်းႁၢင်ႈၵၼ်ၵေႃႈ ပေႃႉႁိပ်ႈပေႃႉၼႅတ်ႈၶႃႈၼေႃႈ။ မၼ်းမႆႈၼႃႇၶႃႈ ပီႈၼွင်ႉၼေႃႈ။ ၼႆႉ ၵွင်ႈမူးၵေႃႈ ႁၢင်ႈလီတႄႉတႄႉၶႃႈ။ ဢေႃႈၶႃႈ ဝၼ်းတႃႇၶလိပ်ႉၼႆႉၵေႃႈ တေမီးမွၵ်ႈၼႆႉၶႃႈ ပီႈၼွင်ႉၼေႃႈ။ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးတူၺ်း မႃးပၼ်ႁႅင်းၶႃႈၼေႃႈ။ ယွၼ်းႁႅင်းၸႂ်ၼိုင်ႈၵေႃႉ လႂ်ၼိုင်ႈဢိတ်းၼိုင်ႈဢေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈ ပီႈၼွင်ႉၶႃႈ။ ၸွင်ႇၵႆႉႁူပ်ႉၺႃးၵၼ်ထႅင်ႈ ၶလိပ်ႉတၢင်းၼႃႈၶႃႈ ပီႈၼွင်ႉ။ မႂ်ႇသုင်တင်းသဵင်ႈၶႃႈ။